ၶႂၢမ်းဝင်ႇ ၸွင်ႇႁဝ်းမီးႁႅင်းၸႂ် မီးၶႃႈၼေႃႈ။ ပေႃးႁဝ်းဢမ်ႇၸူႉၵၼ် ဢမ်ႇလႅၵ်ႈလၢႆႈၵၼ် ဢမ်ႇပၼ်တၢင်းႁၼ်ထိုင်ၵၼ် ပေႃးႁဝ်းဢမ်ႇပၼ်ၶေႃႈမုၼ်းပၢႆးႁူႉတၢင်းႁၼ်ၵၼ် ၸွင်ႇႁဝ်းႁူႉၶႃႈ ဢမ်ႇႁူႉ นะคะ อันนี้ก็สิ่งที่เราเห็นว่า มันมีความต้องการจริงๆ ในส่วนนี้นะคะ ဢေႃႈၶႃႈ မိူဝ်ႈၼႆႉႁဝ်းၶႃႈၵေႃႈ ပဵၼ်ပၢင်ပွႆး လွင်ႈဝၼ်းမႄႈဝၢၼ်ႈသႃၵူၼ်းၼႆၶႃႈၼေႃႈ။ ၼိူင်ႈၸၢၵ်ႇဝႃႈ ဝၼ်းမႄႈဝၢၼ်ႈသႃၵူၼ်းၼႆႉ ႁဝ်းၶႃႈလႆႈၸတ်းၶိုၼ်ႈၵူႈပီ မၼ်းမီးၵူႈပီၼႆၶႃႈၼေႃႈ ၼိုင်ႈပီၼိုင်ႈပွၵ်ႈၼႆႉ။ မိူဝ်ႈၼႆႉၼႆႉၵေႃႈ ႁဝ်းၶႃႈလႆႈၸတ်းၶိုၼ်ႈတီႈ ႁေႃးလီးတေးၵႃးတဵၼ်ႇ တီႈႁူင်းႁႅမ်း ႁေႃးလီးတေးၵႃးတဵၼ်ႇ ၸင်ႇဝတ်ႉၵဵင်းမႆႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉမီးၽူႈၶဝ်ႈႁူမ်ႈတင်းမူတ်းၼႆႉ တႃႇ 73 ၵေႃႉၼႆၶႃႈၼေႃႈ။ ရူမ်ထိုင်ၸဝ်ႈၼႃႈတီႈ ႁဝ်းၶႃႈၵေႃႈမီးဢူဝ်းၵၢတ်ႇ လႆႈလဵၼ်းၶျိူၼ်း ၸဝ်ႈၼႃႈတီႈပရၵၼ်သင်ၶူမ်း လႆႈမႃးဢုပ်ႇဢူဝ်းၸွမ်းႁဝ်းၶႃႈ ၼႂ်းလွင်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈမီးၶိူဝ်းၶၢႆႇထႅင်ႈ သၢမ်သီႇၵုမ်ႇၼႆၶႃႈၼေႃႈ တီႈဢၼ်ႁဝ်းၶႃႈလႆႈႁဵတ်းၵၢၼ်ႁူမ်ႈၵၼ်ၼၼ်ႉၼႆၵေႃႈ လႆႈၶျိူၼ်းမႃးၸွမ်းၶႃႈ။ ရူမ်ထိုင်ၽူႈၶဝ်ႈႁူမ်ႈတီႈပဵၼ်ႁႅင်းၵၢၼ် ဢမ်ႇဝႃႈတေပဵၼ်မႄႈဝၢၼ်ႈ ႁဵတ်းၵၢၼ်ယူႇႁိူၼ်းယေးၸွမ်းၼႃႈ ပေႃႈလဵင်ႉၼၢႆးၸၢင်ႈ လိုဝ်ဝႃႈ မႄႈဝၢၼ်ႈဢၼ်တီႈၵႂႃႇၸဝ်ႉမႃးၶမ်ႈ လိုဝ်ဝႃႈ မႄႈဝၢၼ်ႈတီႈဢၼ်ယူႇပေႃႇရိသတ်းၼႆၶႃႈဢေႃႈ။ ၸိူင်ႉၼင်ႇ ႁဝ်းၶႃႈႁဵတ်းၵၢၼ်ၵေႃႇသၢင်ႈ မၼ်းၵုမ်းထိင်းႁဝ်းၸိူင်ႉႁိုဝ်၊ ႁဝ်းၶႃႈႁဵတ်းၵၢၼ်မႄႈဝၢၼ်ႈ မၼ်းၵုမ်းထိင်းႁဝ်းၸိူင်ႉႁိုဝ်၊ ႁဝ်းၶႃႈမီး မိူၼ်ၸိူင်ႉၼင်ႇဝႃႈ မီးလွင်ႈတၢင်းယၢပ်ႇၽိုတ်ႇမႃး ပိူၼ်ႈပူၼ်ႉပႅၼ်ႁဝ်းၶႃႈ သုၼ်ႇလႆႈသုၼ်ႇပဵၼ်ႁဝ်းၶႃႈမႃးၼႆ ႁဝ်းၶႃႈတေလႆႈၵႂႃႇတၢင်ႇယွၼ်းတီႈလႂ်ၼႆ ဢၼ်ၼႆႉတေသွၼ်မႃးၼႂ်းၶွတ်ႉၼႆႉ တင်းမူတ်းတင်းသဵင်ႈၶႃႈ။ တေယႅၵ်ႈဢွၵ်ႇမႃးပဵၼ်ႁူဝ်ယွႆႈမၼ်း ႁဵတ်းၼၼ်ၵမ်းသိုဝ်ႈၵမ်းလဵဝ်ဢေႃႈ။ ဢေႃႈၶႃႈ ၵိတ်ႉၸၵမ်ႇတီႈႁဝ်းၶႃႈမီးၼႆႉၵေႃႈ ပဵၼ်ၵၢၼ်သေႇဝၼႃးၼႆႉ ဢၼ်ၼႆႉပဵၼ်ၵၢၼ်ဢုပ်ႇဢူဝ်းၵၼ်တင်းၸဝ်ႈၼႃႈတီႈပရၵၼ်သင်ၶူမ်းၼႆႉၶႃႈၼေႃႈ။ ถ้าครบเงื่อนไขอย่างที่ผมบอกไป สิ้นสุดความเป็นผู้ประกันตน และอายุครบ 55 ปีบริบูรณ์ขึ้นไป ก็จะมีสิทธิ์ได้รับเงินชราภาพนะครับ จะเป็นรูปแบบบำเหน็จหรือบำนาญนะครับ เพราะกฎหมายของประกันสังคมบังคับไว้ ถ้าไม่เกิน 180 เดือนที่ส่งมา จะได้รับเป็นเงินบำเหน็จนะครับ เมื่อลูกจ้างออก เจ้าตัวก็ไปยื่น เงินบำเหน็จก้อนเดียวก็รับได้เลย ၸတ်းပွႆးပၢင်ၵုမ်ၼႂ်းပွၵ်ႈၼႆႉၼႆႉၵေႃႈ ပိူဝ်ႈဝႃႈ ႁဝ်းၶႃႈမီးၶေႃႈသၼိူဝ် ၶေႃႈလဵၵ်ႉလွင်ႉ တွၼ်ႈတႃႇၵုမ်ႇမႄႈဝၢၼ်ႈတီႈႁဵတ်းၵၢၼ်ၼႂ်းႁိူၼ်းယေး ပေႃႈလဵင်ႉၼၢႆးၸၢင်ႈၼၼ်ႉၼႆႉ ဢမ်ႇပႆႇၶဝ်ႈထိုင်ပရၵၼ်သင်ၶူမ်းၼႆႉၶႃႈ လႄႈႁဝ်းၶႃႈၵေႃႈမီးဢူဝ်းၵၢတ်ႇလႆႈဢုပ်ႇဢူဝ်း ႁႂ်ႈၵေႃႈယိုၼ်ႈၶေႃႈလဵၵ်ႉလွင်ႉၵႂႃႇၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ပရၵၼ်သင်ၶူမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႄႈၶဝ်ႈထိုင်လႆႈၼႆႉ ႁဝ်းၶႃႈ ပွၵ်ႈၼႆႉၼႆႉ ႁဝ်းၶႃႈၵေႃႈၼဵၼ်းယမ်ႉလွင်ႈပရၵၼ်သင်ၶူမ်း တွၼ်ႈတႃႇၵုမ်ႇမႄႈဝၢၼ်ႈႁဵတ်းၵၢၼ်ႁိူၼ်းပေႃႈလဵင်ႉၼၢႆးၸၢင်ႈ တီႈဢၼ်ပေႃႈလဵင်ႉၼၢႆးၸၢင်ႈၼၼ်ႉ ဢမ်ႇလႆႈႁဵတ်းပၢႆးမၢၵ်ႈမီးယူႇၸွမ်းၼႆႉၶႃႈဢေႃႈ။ ယဝ်ႉႁဝ်းၶႃႈၵေႃႈယင်းလႆႈယိုၼ်ႈၶေႃႈလဵၵ်ႉလွင်ႉၵႂႃႇထိုင်သၢမ်ၵသူင်းၼႆႉ လူၺ်ႈတီႈဝႃႈႁဝ်းၶႃႈယိုၼ်ႈၽၢၼ်ႇၸဝ်ႈၼႃႈတီႈပရၵၼ်သင်ၶူမ်း ဢၼ်တီႈမႃးၼင်ႈမႃးႁူမ်ႈဢုပ်ႇဢူဝ်းၸွမ်းႁဝ်းၶႃႈၼၼ်ႉၼႆႉၼေႃႈ။ ဢမ်ႇဝႃႈတေပဵၼ် ၼင်သိုဝ်တီႈယိုၼ်ႈထိုင်ၼၢႆးယူၵ်ႉရတ်ႉထမုၼ်တရီးၼေႃႈ ယဝ်ႉၵေႃႈ ၵသူင်းရႅင်းငၢၼ်းၶႃႈၼေႃႈ ယဝ်ႉၵေႃႈပဵၼ်ၵသူင်းပရၵၼ်သင်ၶူမ်းၼႆႉၶႃႈၼေႃႈ ဢၼ်ႁဝ်းၶႃႈလႆႈယိုၼ်ႈၵႂႃႇဝၼ်းမိူဝ်ႈၼႆႉၶႃႈ။ ဢေႃႈ ၶေႃႈတုၵ်းယွၼ်းၼႆႉ ဢၼ်လမ်ႇလွင်ႈတႄႉတႄႉၵေႃႈ ပဵၼ်လွင်ႈပရၵၼ်သင်ၶူမ်းၼႆႉၶႃႈၼေႃႈ။ ပေႃးဝႃႈပရၵၼ်သင်ၶူမ်းၼႆႉ ႁဝ်းၶႃႈၵေႃႈ မၼ်းပဵၼ်လွင်ႈလမ်ႇလွင်ႈ တွၼ်ႈတႃႇမႄႈဝၢၼ်ႈတီႈႁဵတ်းၵၢၼ်ၼႂ်းႁိူၼ်းယေး ပေႃႈလဵင်ႉၼၢႆးၸၢင်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၵေႃႈ ဢမ်ႇပႆႇလႆႈၶဝ်ႈထိုင်ၼႆႉၶႃႈၼေႃႈ ယွၼ်ႉၶေႃႈတုၵ်းယွၼ်းဢၼ်ၼႆႉၼႆႉၵေႃႈ မၼ်းပဵၼ်လွင်ႈလမ်ႇလွင်ႈ ပေႃးဝႃႈ ၸဝ်ႈၼႃႈတီႈပိူၼ်ႈမႃးထိုင်တီႈယဝ်ႉၼႆႉ ႁဝ်းၶႃႈၵေႃႈလႆႈယိုၼ်ႈၵႂႃႇ ဢၼ်လၵ်းလၵ်းၵေႃႈတေပဵၼ်ၸိူင်ႉၼႆၶႃႈ။ ဢေႃႈ ယဝ်ႉၵေႃႈသမ်ႉ ၵသူင်းရႅင်းငၢၼ်းၼႆႉ ႁဝ်းၶႃႈၵေႃႈယိုၼ်ႈၵႂႃႇ ပဵၼ်ၵူတ်ႇၵသူင်းတီႈဢွၵ်ႇပဵၼ်သပပ်ႉတီႈ 15 ၼၼ်ႉၶႃႈၼႃႇ။ တီႈ 15 ၼၼ်ႉၼႆႉၵေႃႈ ဝႃႈမၼ်းဢွၵ်ႇမႃးယဝ်ႉ တေႁဵတ်းၸိူင်ႉႁိုဝ်လႄႈ បង្ຄັບၸႂ်ႉႁႂ်ႈမၼ်းပဵၼ်မိူၼ်ၸိူင်ႉၼင်ႇဢၼ်တီႈဢွၵ်ႇမႃးလႆႈၼၼ်ႉၼႆၶႃႈဢေႃႈ။